မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 13 ၶႃႈ လိူၼ်ထူၼ်ႈ 12 2025။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈမီးၶၢဝ်ႇငၢဝ်းယူႇသွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းတႆးလႅင် SNA ၶဝ်ႈႁုပ်ႈသိမ်းဢဝ်လႆႈ တီႈဝၢၼ်ႈၵၼ်ႇ ယူႇၼႂ်းၸႄႈဝဵင်းဝၢၼ်ႈမွၵ်ႇ တိူင်းၸႄႈၵႅင်းပွတ်းၼိူဝ်ၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ဝၼ်းမိူဝ်ႈၼႆႉ ၶၢဝ်ႇယႂ်ႇၶၢဝ်ႇလူင်ၵေႃႈဝႃႈ ၸုမ်းသိုၵ်းမၢၼ်ႈလႄႈ မိၼ်းဢွင်ႇလၢႆႇၶဝ် ဢဝ်ႁိူဝ်းမိၼ် ၶဝ်ႈပွႆႇသႂ်ႇဝဵင်းလူင်ၼမ်ႉသၼ်ႇ ငဝ်ႈငုၼ်းငဝ်ႈၸိုင်ႈၶွင်ၸုမ်းသိုၵ်းလွႆတဢၢင်း TNLA ဝႃႈၼႆ။ ဢေႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ ၸုမ်းသိုၵ်းတႆးလႅင် SNA ဢၼ်ပဵၼ်တပ်ႉသိုၵ်းတႆးႁဝ်းၶႃႈ ထႅင်ႈၸုမ်းၼိုင်ႈ လႆႈႁႅၼ်းသိုၵ်း ၶဝ်ႈလေႃႇတိုၵ်းၶိုၼ်း တပ်ႉပၢင်သဝ်း ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ဝႃႈၼႆ။ မိူဝ်ႈပူၼ်ႉမႃးၼၼ်ႉ ယွၼ်ႉၸုမ်းသိုၵ်းၶၢင် KIA လႄႈ ၸုမ်း PDF ၶဝ် ၶွၼ်ႈႁႅင်းၵၼ်သေ ၶဝ်ႈလေႃႇတိုၵ်းလႄႈ ႁုပ်ႈသိမ်းဢဝ်လႆႈ ဝဵင်းဝၢၼ်ႈမွၵ်ႇ။ လိူဝ်သေၼၼ်ႉဢမ်ႇၵႃး ၶဝ်ႈႁုပ်ႈသိမ်းလႄႈ ၵုမ်းၵမ်ပႃး ၼႃႈတီႈတပ်ႉသိုၵ်းတႆးလႅင် SNA ၼႆယဝ်ႉ။ ထိုင်မႃးဝၼ်းမိူဝ်ႈၼႆႉ တပ်ႉသိုၵ်းတႆးလႅင် SNA ႁဝ်းၶႃႈ လႆႈႁႅၼ်းသိုၵ်းတင်းၼမ်ယဝ်ႉၵေႃႈ တင်းလၢႆ တပ်ႉၶိုၵ်ႉတွၼ်းၶူဝ်းမၢၼ်ႇတူဝ်ႇ လႆႈႁႅၼ်းသိုၵ်း ၶဝ်ႈလေႃႇတိုၵ်း ၸုမ်းသိုၵ်းၶၢင် KIA လႄႈ ၸုမ်း PDF ဢၼ်ပၵ်းသဝ်းဝႆႉယူႇတီႈဝၢၼ်ႈၵၼ်ႇ ပၢင်တိုၵ်းလႆႈပဵၼ် 2 ဝၼ်းထပ်းၵၼ် မိူဝ်ႈဝႃးမႃးထိုင်မိူဝ်ႈၼႆႉ တပ်ႉသိုၵ်းတႆးလႅင် SNA ၸႂ်ႉပႃးတပ်ႉတရူၼ်းၶဝ်ႈလူမ်ႈ ဢမ်ႇဝႃႈတေပဵၼ်တပ်ႉတရူၼ်းၵေႃႈလီ တပ်ႉၶိုၵ်ႉတွၼ်းၶူဝ်းမၢၼ်ႇတူဝ်ႇ ၶဝ်ႈလေႃႇတိုၵ်း ၸုမ်းသိုၵ်းလုၵ်ႉၽိုၼ်ႉ KIA လႄႈ ၸုမ်း PDF ၶဝ် လႆႈထွႆထွၼ်သိုၵ်းဢွၵ်ႇပိုၼ်ႉတီႈ ယွၼ်ႉဝႃႈဢမ်ႇၶၢမ်ႇလႆႈ မၢၵ်ႇတီႈပွႆႇမႃး တီႈတရူၼ်းၵေႃႈလီ မၢၵ်ႇလူင်ၶွင်တပ်ႉသိုၵ်းတႆးလႅင် SNA တီႈပွႆႇသႂ်ႇၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ႁဵတ်းႁႂ်ႈတပ်ႉပၢင်သဝ်း ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ် ဢၼ်ပၵ်းသဝ်းဝႆႉတီႈဝၢၼ်ႈၵၼ်ႇ ယူႇၼႂ်းၸႄႈဝဵင်းဝၢၼ်ႈမွၵ်ႇၶႃႈ ပီႈၼွင်ႉၶႃႈ တိူင်းၸႄႈၵႅင်းပွတ်းၼိူဝ်။ KIA လႄႈ PDF ၶဝ် လႆႈပွႆႇၽႃႈတပ်ႉပၢင်သဝ်းသေလႄႈ ဢွၵ်ႇၼႂ်းပိုၼ်ႉတီႈၵႂႃႇ ယွၼ်ႉဝႃႈႁႅင်းသိုၵ်းၵေႃႈမီးဢေႇ တပ်ႉသိုၵ်းတႆးလႅင် ႁႅင်းသိုၵ်းမႃးၼမ်ၵႂႃႇၶႃႈ ပီႈၼွင်ႉၶႃႈ။ ယွၼ်ႉၼၼ် ဝၼ်းမိူဝ်ႈၼႆႉ တပ်ႉသိုၵ်းတႆးလႅင် SNA ႁဝ်းၶႃႈ ၶဝ်ႈႁုပ်ႈသိမ်းလႄႈ ၵုမ်းၵမ်လႆႈၶိုၼ်း ၼႃႈတီႈၵဝ်ႇ ဢၼ်ထုၵ်ႇၸုမ်းသိုၵ်းၶၢင် KIA လႄႈ ၸုမ်း PDF ၶဝ် ၶဝ်ႈႁုပ်ႈသိမ်းဢဝ် မိူဝ်ႈပူၼ်ႉမႃး။ ယၢမ်းလဵဝ်ၼႆႉ ၸုမ်းသိုၵ်းတႆးလႅင် SNA ႁဝ်းၶႃႈ ၶဝ်ႈႁုပ်ႈသိမ်းလႆႈယဝ်ႉယႃႇ ၶႄႇၶႃႇလီငၢမ်း ပဵၼ်တၢင်းၵၢၼ်ၵႂႃႇ ဝႃႈၼႆ။ တပ်ႉသိုၵ်းတႆးလႅင် SNA ယင်းလႆႈတိုၵ်းသူၼ်းထိုင် ပေႃႈမႄႈၵူၼ်းမိူင်း ၸိူဝ်းဢၼ်ပၢႆႈၽေးဢွၵ်ႇၼႂ်းပိုၼ်ႉတီႈၼၼ်ႉ ႁႂ်ႈပွၵ်ႈမႃးၶိုၼ်း မႃးယူႇတီႈဢွင်ႈတီႈၵူၼ်းပၢႆႈၽေး ဢၼ်တပ်ႉသိုၵ်းတႆးလႅင် SNA ၸတ်းႁဵတ်းဝႆႉပၼ် ဢမ်ႇဝႃႈတေပဵၼ် ၶဝ်ႈၼမ်ႉတၢင်းၵိၼ် ယႃႈယႃၸိူဝ်းၼႆႉၵေႃႈ ၸွႆႈထႅမ်ပၼ်တဵမ်တီႈယဝ်ႉၵေႃႈ တဵမ်ထူၼ်ႈ။ ၵပ်းသိုပ်ႇတွင်ႈထၢမ်မႃးတီႈ ၽူႈမီးပုၼ်ႈၽွၼ်း တပ်ႉသိုၵ်းတႆးလႅင် SNA လႆႈယူႇ ဝႃႈၼႆ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ တပ်ႉသိုၵ်းတႆးလႅင် SNA ႁဝ်းၶႃႈ ႁဵတ်းတႄႉဢဝ်တႄႉၶႃႈ။ ယွၼ်ႉဝႃႈ ၼင်ႇႁိုဝ်ပေႃးတေဢွင်ႇပေႉလႆႈၽူႈၶဵၼ် မိူၼ်ၼင်ႇၸုမ်းသိုၵ်းၶၢင် KIA လႄႈ ၸုမ်း PDF ၶႃႈ ဢၼ်ၶဝ်ႈမႃးသုၵ်ႉယုင်ႈဢူၼ်ၵဝ်း ဢဝ်ၼႃႈတီႈတပ်ႉသိုၵ်းတႆးလႅင်ႁဝ်းၶႃႈၵႂႃႇၼၼ်ႉ ဝၼ်းမိူဝ်ႈၼႆႉ လႆႈၶဝ်ႈမႃးတိုၵ်း ႁုပ်ႈသိမ်းဢဝ်လႆႈၶိုၼ်း လၢႆဢွင်ႈတီႈ။ မိူဝ်ႈဝၼ်းထီႉ 6 ထီႉ 7 ပူၼ်ႉမႃးၵေႃႈ ၶဝ်ႈႁုပ်ႈသိမ်းဢဝ်လႆႈ ဢမ်ႇဝႃႈတေပဵၼ် ဝၢၼ်ႈၸၢၵ်ႈတေႃႇလႄႈ ဝၢၼ်ႈမႃႉမူဝ်းၶႃႈ ပီႈၼွင်ႉၶႃႈ။ သွင်မူႇဝၢၼ်ႈ သွင်ဢွင်ႈတီႈၵေႃႈ သိမ်းလႆႈမိူၼ်ၵၼ် ၼႂ်းဝၼ်းထီႉ 6 ထီႉ 7 ပူၼ်ႉမႃး။ ထိုင်မႃးမိူဝ်ႈၼႆႉ မိူဝ်ႈဝႃးမႃးထိုင်မိူဝ်ႈၼႆႉ 12 13 ၵေႃႈ ႁုပ်ႈသိမ်းလႆႈထႅင်ႈ တီႈဝၢၼ်ႈၵၼ်ႇ ပဵၼ်တီႈယဝ်ႉယႃႇ ၶႄႇၶႃႇလီငၢမ်းၶႃႈ။ တပ်ႉသိုၵ်းတႆးလႅင်ႁဝ်းၶႃႈ ႁုပ်ႈသိမ်းလႆႈၶိုၼ်း ၼႃႈတီႈၵဝ်ႇ ဝႃႈၼႆ။ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဝၼ်းမိူဝ်ႈၼႆႉ တေလႆႈဝႃႈပဵၼ်ၶၢဝ်ႇယႂ်ႇၶၢဝ်ႇလူင်ၵေႃႈဝႃႈ တီႈဢၼ်ၸုမ်းသိုၵ်းမွင်ႇမၢၼ်ႈလႄႈ မိၼ်းဢွင်ႇလၢႆႇၶဝ် ဢဝ်ႁိူဝ်းမိၼ် Y-12 သေလႄႈ မၢၵ်ႇလူင် ၼမ်ႉၼၵ်း 250 ပွင်ႇ ၶဝ်ႈယမ်ႇပွႆႇသႂ်ႇၵျၢမ်းၵႂႃႇ တီႈဝဵင်းလူင်ၼမ်ႉသၼ်ႇ ငဝ်ႈၸိုင်ႈ ဢမ်ႇၼၼ် ငဝ်ႈငုၼ်းၶွင်ၸုမ်းသိုၵ်းလွႆတဢၢင်း TNLA ၸုမ်းမႆႉၽူင်းတႃႉၽူင်းၵျေႃႇၶဝ် ၶီႇပေႃႈၶႆႈလၼ်ႇၶႃႈ ပီႈၼွင်ႉၶႃႈ။ ဝူၼ်ႉဝႃႈ ဢွၼ်ၵၼ်ပၢႆႈလူင်းလုၵ်းလူင်းလုမ်ၵႂႃႇမူတ်းၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉ တေလႆႈဢၢၼ်ႇဝႃႈ ၶၢဝ်းယၢမ်းဝၢႆးဝၼ်းၶႃႈ မွၵ်ႈ 2 မူင်းပၢႆ ၸမ် 3 မူင်းၼၼ်ႉ ႁိူဝ်းမိၼ်ၵႅတ်ႉၶွင် ၶွင်ႇသီႇတပ်ႉသိုၵ်းမၢၼ်ႈယိုတ်းမိူင်း မႃးပၼ်ႇပႅတ်ႈ ၼိူဝ်ဝဵင်းၼမ်ႉသၼ်ႇ ႁၼ်မႅၼ်ႈၸုမ်းသိုၵ်းလွႆ TNLA မၢၵ်ႇလူင်ယုပ်ႈၵမ်းသိုဝ်ႈ ဢမ်ႇထၢမ်ၼမ်။ မၢၵ်ႇလူင်ၼမ်ႉၼၵ်း 250 ပွင်ႇ ထိုင် 500 ပွင်ႇ ၶျႃႉပၼ်ဝဵင်းၼမ်ႉသၼ်ႇလၢႆလုၵ်ႈ ႁိူၼ်းယေးပေႃႈမႄႈၵူၼ်းမိူင်း လႆႈလူႉၵွႆလႄႈ လူႉလႅဝ်ၵႂႃႇလၢႆလင်ၶႃႈ ပီႈၼွင်ႉၶႃႈ။ ပေႃႈမႄႈၵူၼ်းမိူင်း လႆႈမၢတ်ႇၸဵပ်းလူႉတၢႆလၢႆၵေႃႉ ပႆႇႁူႉၸွမ်းႁူဝ်ယွႆႈယၢမ်းမၼ်းၶႃႈ။ ယွၼ်ႉဝႃႈ ၽွင်းယၢမ်းမိူဝ်ႈလဵဝ်ၵေႃႈ တုၵ်းသုၵ်ႉယုင်ႈဢူၼ်ၵဝ်းဢဝ်ဝႆႉ။ မိူဝ်ႈၼႆႉ သိုၵ်းမၢၼ်ႈၶဝ် တေလႆႈဝႃႈ လွၵ်ႇငိူတ်ႈၵေႃႈဝႃႈ ဢဝ်တႄႉၵေႃႈဝႃႈ ဢဝ်လဵၼ်ႈၵေႃႈဝႃႈ ယွၼ်ႉဝႃႈ ပဵၼ်ငဝ်ႈငုၼ်းလႄႈ ငဝ်ႈၸိုင်ႈၶွင် ၸုမ်းမၢႆႉၽူင်းတႃႉၽူင်းၵျေႃႇၶဝ် ၶႂ်ႈလၢတ်ႈဝႃႈ ပေႃးဢမ်ႇထွႆထွၼ်ၶိုၼ်း ၼႃႈတီႈၵုမ်းၵမ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ငဝ်ႈငုၼ်း ၸုမ်းသိုၵ်းလွႆပလွင် TNLA တီႈဝဵင်းၼမ်ႉသၼ်ႇလႄႈ မၢၼ်ႈတူင်ႇ ၵေႃႈၸၢင်ႈတေဢမ်ႇၵိုတ်းဢမ်ႇလိူဝ် ၸၢင်ႈတေလူႉလႅဝ်ဢိူဝ်ႈ။ ပေႃးဢမ်ႇပၼ်ၶိုၼ်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဢၼ်ၸုမ်းသိုၵ်းပလွင် TNLA ၶဝ် ၶုပ်ႉသိမ်းလႄႈ ၵုမ်းၵမ်ၵႂႃႇ မိူဝ်ႈပၢင်တိုၵ်း 2023 လႄႈ 2024 ပူၼ်ႉမႃးၶႃႈ။ ဝၼ်းမိူဝ်ႈၼႆႉ ၸုမ်းသိုၵ်းမၢၼ်ႈလႄႈ မိၼ်းဢွင်ႇလၢႆႇၶဝ် ႁဵတ်းလႆႈၵူႈလၢႆး ၵူႈပၢႆး ၵူႈၽၢႆႇ ၼင်ႇႁိုဝ်ပေႃးတေလႆႈၼႃႈတီႈၵုမ်းၵမ်ၶိုၼ်း ၼင်ႇႁိုဝ်ပေႃးတေလႆႈတီႈယူႇၵဝ်ႇၶိုၼ်း တိုၼ်းဝႃႈတေႁဵတ်းၵူႈလၢႆး ၵူႈပၢႆးလႄႈ ၵူႈၽၢႆႇ။ ဝၼ်းမိူဝ်ႈၼႆႉ ဝၢႆးသေသိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈမႃးယုပ်ႈပွႆႇမၢၵ်ႇယၢမ်း တီႈဝဵင်းလူင်ၼမ်ႉသၼ်ႇ TNLA တိုၼ်ႇသႃႇၼွၼ်းၵၼ် ပၢႆႈလူင်းလုၵ်းလူင်းလုမ် ပေႃႈမႄႈၵူၼ်းမိူင်းၵေႃႈ တေႃႇၼင်ႇၼၼ် တီႈဢၼ်ၶုတ်းလုၵ်းတႅပ်ႉလုၵ်းလုမ်ဝႆႉၵေႃႈ ဢွၼ်ၵၼ်လူင်းယူႇတီႈၼႂ်းလုၵ်းၼႂ်းလုမ်ၶႃႈ။ ပေႃႈမႄႈၵူၼ်းမိူင်း ဢမ်ႇမီးလုၵ်းမီးလုမ်ဝႆႉၵေႃႈ ဢွၼ်ၵၼ်ၵဵပ်းၶူဝ်းၵဵပ်းလဵင်း သွင်ႇဢွၵ်ႇပၢႆႈၽၢတ်ႇယၢၼ်ဝဵင်းၼမ်ႉသၼ်ႇလႄႈ မၢၼ်ႈတူင်ႇ ယွၼ်ႉဝႃႈပဵၼ်ငဝ်ႈၸိုင်ႈၶွင်ၸုမ်းသိုၵ်းလွႆ TNLA ႁိူဝ်းမိၼ်ၶွင်ၸုမ်းသိုၵ်းမိၼ်းဢွင်ႇလၢႆႇလႄႈ ၸုမ်းသိုၵ်းမွင်ႇမၢၼ်ႈၶဝ် ၸၢင်ႈတေမႃးတဝ် ယဝ်ႉၵေႃႈ ပွႆႇမၢၵ်ႇထႅင်ႈ။ ဝၼ်းမိူဝ်ႈၼႆႉ ၼႃႈတီႈၵုမ်းၵမ်ၶွင်ၸုမ်းသိုၵ်းလွႆ TNLA ၼၼ်ႉ ဢမ်ႇလွတ်ႈၽေး လႄႈ ဢမ်ႇမီးလွင်ႈႁူမ်ႇလူမ်ႈယဝ်ႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ သိုၵ်းမၢၼ်ႈၶဝ် မၢႆႁူဝ်ဝႆႉ ႁဵတ်းတႄႉဢဝ်တႄႉ ဢဝ်သိုၵ်းပလွင်ပဵၼ်ၽူႈၶဵၼ်သေလႄႈ လိုပ်ႈလမ်း ဢမ်ႇပၼ်ယူႇၵတ်းယဵၼ်ၶႃႈ။ TNLA လႄႈ ၸုမ်းသိုၵ်းလုၵ်ႉၽိုၼ်ႉၶဝ် လႆႈမိူင်းတႆး မိူၼ်မႃၼင်ႈၶီႈလႄႈ မီၼင်ႈႁႆႈ ၸူဝ်ႈၶၢဝ်းယၢမ်း ၵႅပ်ႉၵမ်းၼိုင်ႈၵူၺ်း သိုၵ်းမၢၼ်ႈပေႃးတေဢဝ်ၵႂႃႇၶိုၼ်းသဵင်ႈၶႃႈ ပီႈၼွင်ႉၶႃႈ။ ပေႃးသိုၵ်းမၢၼ်ႈတိုၵ်းလႆႈဝၼ်းလႂ် သၢႆၸႂ် TNLA ၵေႃႈ တေလႆႈသဵင်ႈထႅင်ႈ ၼၼ်ႉပွင်ႇဝႃႈ ၵမ်းလိုၼ်းသုတ်းမႃး ၺႃးၶိုၼ်းဝဵင်းၼမ်ႉသၼ်ႇလႄႈ မၢၼ်ႈတူင်ႇၵူၺ်း TNLA ၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈမိူင်းတႆးတၢၼ်ႇႁိုဝ်ၵေႃႈ ဢမ်ႇပဵၼ်မႃးလႆႈၶႃႈ။ ယွၼ်ႉဝႃႈ မိူင်းသၼ်လွႆၸိုင်ႈတႆး ဢမ်ႇၼၼ် သၢၼ်းသတဵတ်ႉၸိုင်ႈတႆးႁဝ်းၶႃႈၵေႃႈ တိုၵ်ႉမီးဝႆႉယူႇမိူၼ်ၵဝ်ႇ။ ၸုမ်းသိုၵ်းမွင်ႇၼႃႈၵမ်ႇၶဝ် ၶုပ်ႉသိမ်းလႄႈ ၵုမ်းၵမ်သေတႃႉ မၼ်းဢမ်ႇဢဝ်ၵႂႃႇပဵၼ် မၢၼ်ႈပိၼ်ႇၼႄႇ ဢမ်ႇၼၼ် ပမႃႇပိၼ်ႇၼႄႇ။ ယွၼ်ႉဝႃႈ မၼ်းၵေႃႈႁူႉယူႇ မိူင်းတႆးၵေႃႈမိူင်းတႆး မိူင်းၶၢင် ၶျၢင်း ယၢင်း တႆး မိူင်းၽႂ်သေဢမ်ႇဝႃႈ မၼ်းၵေႃႈသႂ်ႇပၼ်မိူင်းၼၼ်ႉယူႇၵူၺ်း။ ထႃႈတေမႃးတႅၵ်ႈၼိူင်းၵၼ် TNLA လႄႈ ၸုမ်းသိုၵ်းမွင်ႇမၢၼ်ႈ မၢၼ်ႈၵေႃႈ တေဝႃႈလီၵေႃႈဢမ်ႇၸႂ်ႈ ႁၢႆႉၵေႃႈဢမ်ႇပဵၼ် ၵူၺ်းမၼ်းလီလိူဝ်ၸုမ်းသိုၵ်း TNLA ၶႃႈ။ ယွၼ်ႉဝႃႈ ဢမ်ႇၶႂ်ႈဢူမ်ဢိုၼ်ၸၢဝ်းၶိူဝ်းပိူၼ်ႈ ၸၢဝ်းၶိူဝ်းလႂ် ၸႂ်ႉၽႃႇသႃႇၵႂၢမ်းလၢတ်ႈ ၽိင်ႈငႄႈၽိင်ႈထုင်း လိၵ်ႈလၢႆးပၢႆးပေႇ ႁူမ်ႈပႃးၸွမ်ပိဝ် ၵေႃႈၸႂ်ႉတိုဝ်းလႄႈ ၸႂ်ႉလႆႈၶႃႈ။ ၸုမ်းသိုၵ်းမွင်ႇမၢၼ်ႈၶဝ် ဢမ်ႇလႆႈဢဝ်ဝႃႇတၸိူဝ်ႉၶိူဝ်းယႂ်ႇသေလႄႈ ဢူမ်ဢိုၼ် ဢမ်ႇၶႂ်ႈယႃႉပႅတ်ႈ ၽိင်ႈငႄႈၽိင်ႈထုင်း ဢမ်ႇၶႂ်ႈယႃႉပႅတ်ႈၸွမ်ပိဝ် ပဵၼ်ဝႆႉၸိူင်ႉၼၼ်ၶႃႈ။ ၶဝ်ယူႇမႃးပီယၢဝ်းယဝ်ႉၵေႃႈ ၶၢဝ်းႁိုင် ၶၢဝ်းတၢင်း 80-90 ပီ တႆးႁဝ်းၶႃႈ သႂ်ႇၸွမ်ပိဝ် ၸွမ်းပွၵ်ႉၸွမ်းယွမ်ႇ ၸွမ်းၵိဝ်ႇၸွမ်းဝၢၼ်ႈ ပၢႆႉၶဝ်ႈဝဵင်းဢွၵ်ႇဝဵင်း ဢမ်ႇဝႃႈတေပဵၼ်ပၢႆႉ မီးၸွမ်ပိဝ်တႆး လိၵ်ႈတႆး သိုၵ်းမၢၼ်ႈၵေႃႈ ဢမ်ႇဝႃႈသင်ၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ မၼ်းပွင်ႇၸႂ် တႃႇတေဢူမ်ဢိုၼ်ၸၢဝ်းၶိူဝ်းပိူၼ်ႈၼၼ်ႉ မၼ်းဢမ်ႇငၢႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ သိုၵ်းမၢၼ်ႈၶဝ် လႆႈၶတ်းၸႂ် တႃႇတေဢဝ်ၶိုၼ်းတီႈယူႇ ပေႃႈမႄႈၵူၼ်းမိူင်းႁဝ်းၶႃႈ ပၼ်ႁႅင်းၽႂ် ထၢမ်ဝႃႈ ပၼ်ႁႅင်းၸုမ်းသိုၵ်းမွင်ႇမၢၼ်ႈႁႃႉ ဢမ်ႇပၼ်ႁႅင်းၶႃႈ။ ယွၼ်ႉဝႃႈ ပဵၼ်ၸုမ်းယိုတ်းဝၢၼ်ႈယိုတ်းမိူင်း ပၼ်ႁႅင်းလွႆ ၵေႃႈသမ်ႉပဵၼ်ၸုမ်းႁိမ်ဝၢၼ်ႈႁိမ်မိူင်း ပၼ်ႁႅင်းတပ်ႉသိုၵ်းတႆးႁဝ်းၶႃႈ ယွၼ်ႉဝႃႈ ပဵၼ်တပ်ႉသိုၵ်းၶွင်ပေႃႈမႄႈၵူၼ်းမိူင်း တႃႇတေႁႄႉၵင်ႈပၼ် ၽႅၼ်ႇလိၼ်မိူင်းတႆးႁဝ်းၶႃႈၼၼ်ႉ သိုၵ်းတႆးႁဝ်းၶႃႈ မီးၶုၼ်ၶွၼ်း တႃႇတေႁဵတ်းယူႇၶႃႈ။ ၼႆႉၵေႃႈ ပဵၼ်လွင်ႈတူင်ႉၼိုင် တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝဵင်းလူင်ၼမ်ႉသၼ်ႇ ငဝ်ႈငုၼ်းၶွင်ၸုမ်းသိုၵ်း TNLA ၺႃးၵိၼ်မၢၵ်ႇလူင်လၢႆလုၵ်ႈ ႁိူၼ်းယေးလႆႈလူႉၵွႆ လႄႈလူႉလႅဝ်ၵႂႃႇလၢႆလင်ၶႃႈ။ ဢေႃႈၶႃႈ တွၼ်ႈၼႂ်းလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈမိူဝ်ႈၼႆႉ ၶႃႈတေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇ။